မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းယိုင်ႈယႂ်ႇ ဝၼ်းၵိုၵ်းပိုၼ်း ဝၼ်းၸိူဝ်ႉၸၢတ်ႈၸိုင်ႈတႆး ဢိင်ၼိူဝ်တိုဝ်ႉတၢင်းဝၼ်းမိူဝ်ႈၼႆႉသေ ၶၢဝ်ႇသၢႆမွၵ်ႇႁွမ် မီးတၢင်းႁူႉတၢင်းႁၼ် သၢမ်လွၵ်းလၢႆးလႄႈ တၢင်းႁူႉၵဝ်ႈၶေႃႈ မႃးၽၢၵ်ႇတွၼ်ႈပၼ်ၼႆၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းတၢင်းႁူႉသၢမ်လွၵ်းလၢႆးၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်း ၵူၼ်းႁဝ်းၶႃႈၵူႈၵေႃႉ တီႈဢၼ်ၵိူတ်ႇမႃးၼႂ်းမိူင်းၵူၼ်းၶူင်းၵၢင်လူင်ၼႆႉ ၽူႈလႂ်ၽႂ်ၵေႃႈ ၶတ်းၸႂ်ႁဵတ်းၵၢၼ်ႁဵၼ်းႁူႉယူႇ ႁင်းၽႂ်ႁင်းမၼ်းၼႆၶႃႈ။ ၵူၺ်းၵႃႈဝႃႈ ၵူၼ်းတီႈဢၼ်မီးသၢမ်ၶေႃႈၼႆႉၼႆၸိုင် တေတိူဝ်းၵႂႃႇၵႆ တေတိူဝ်းၶိုၼ်ႈယႂ်ႇလိူဝ်သေပိူၼ်ႈယဝ်ႉၼႆၶႃႈဢေႃႈ။ ၶေႃႈထီႉၼိုင်ႈၶႃႈ ႁဝ်းၶႃႈလူဝ်ႇလႆႈမေႃၾူဝ်းၵတ်ႉပၵ်းၸႂ်ၼႆၶႃႈၼေႃႈ။ ထၢမ်တူၺ်းတူဝ်ၸဝ်ႈၵဝ်ႇႁဝ်းၵူႈၵမ်းၶႃႈၼေႃႈဝႃႈ ႁဝ်းၶႃႈလႆႈၸႂ်သင် ႁဝ်းၶႂ်ႈပဵၼ်သင် ႁဝ်းၶႂ်ႈႁဵတ်းသင် ဢၼႃႇၵၢတ်ႈမိူဝ်းၼႃႈႁဝ်းၼၼ်ႉ ၶႂ်ႈပဵၼ်ဢီသင်ၼႆၼၼ်ႉ ႁဝ်းၶႃႈလူဝ်ႇလႆႈထၢမ်တူၺ်းတူဝ်ၸဝ်ႈၵဝ်ႇၼႆၶႃႈဢေႃႈ။ မၢင်ၵေႃႉမၢင်ၵူၼ်းၼႆႉၶႃႈၼႃႇ ပဵၼ်သမ်ႉဝႃႈ ဢႃႇယုဢသၢၵ်ႈတေထိုင် 30 40 ယဝ်ႉဝႃႈၼႆသေတႃႉၵေႃႈ ယင်းဢမ်ႇပႆႇႁူႉၸၵ်းတူဝ်ၸဝ်ႈၵဝ်ႇၶိုၼ်း ယင်းဢမ်ႇပႆႇႁူႉဝႃႈၸဝ်ႈၵဝ်ႇၼၼ်ႉ ၶႂ်ႈလႆႈၶႂ်ႈပဵၼ်ဢီသင်ၼႆၶႃႈၼႃႇ။ ဢေႃႈ ၶေႃႈထီႉၼိုင်ႈၼႆႉ ပေႃးဝႃႈႁဝ်းၶႃႈႁူႉဝႃႈ ႁဝ်းၶႂ်ႈႁဵတ်းၶႂ်ႈသၢင်ႈဢီသင်ယဝ်ႉ ပေႃးဝႃႈၼႆၸိုင် ၶေႃႈထီႉသွင်ၶႃႈ ႁဝ်းလူဝ်ႇလႆႈၽိုၵ်းတူဝ်ၸဝ်ႈၵဝ်ႇႁဝ်းၶႃႈ မီးပၵ်းမီးပိူင်ၼေႃႈ။ ဢမ်ႇဝႃႈႁဝ်းၶႃႈတေႁဵတ်းတေသၢင်ႈဢီသင်ၵေႃႈယဝ်ႉၼႆ ယႃႇပေဢဝ်ဢႃႇယုင်ႇဢႃႇရူမ်ႇတေႃးသႁဝ်းၶႃႈဝႃႈၵူၺ်း။ ဢၼ်ၼႆႉၵေႃႈ ၶႂ်ႈမီးတီႈပွင်ႇၵႂၢမ်းမၢႆဝႃႈ မၢင်ၵေႃႉၼႆႉ ဢဝ်လူမ်းဝႃႈ ၶႂ်ႈၵိၼ်ၵေႃႈၵိၼ် ၶႂ်ႈၵႂႃႇၵေႃႈၵႂႃႇ ၶႂ်ႈႁဵတ်းၵေႃႈႁဵတ်း ပေႃးၶၢၼ်ႉၵေႃႈဢမ်ႇႁဵတ်း ဝႃႈသင်ဝႃႈ ႁဵတ်းၸိူင်ႉၼႆၼႃႇ။ ပေႃးဝႃႈႁဝ်းႁဵတ်းၸိူင်ႉၼႆၼႆၸိုင် ႁဝ်းၵေႃႈတေတူၵ်းလႃႈတူၵ်းလိုၼ်းပိူၼ်ႈၵႂႃႇတိၵ်းတိၵ်းၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈၸႂ်ႉလွၵ်းလၢႆးၸိူင်ႉၼႆ ဢမ်ႇဝႃႈဝၼ်းၼႆႉ လိူၼ်ၼႆႉ ပီၼႆႉ ဝၼ်းၼႃႈပီၼႃႈၼႆၵေႃႈ မၼ်းတေမိူၼ်ၵဝ်ႇမိူၼ်လဵဝ်တိၵ်းတိၵ်း ပၼ်ႇၵႂႃႇပၼ်ႇမႃးယူႇၵူၺ်းၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းၶႃႈလူဝ်ႇလႆႈမီးပၵ်းပိူင်ၼေႃႈ။ ၼိုင်ႈဝၼ်းၼႆႉ ႁဝ်းၶႃႈတေႁဵတ်းၵၢၼ်လၢႆၸူဝ်ႈမူင်းၼေႃႈ ယဝ်ႉၵေႃႈ လွင်ႈၶိုၼ်ႈယႂ်ႇႁဝ်းၶႃႈၼႆႉ ပီၼႆႉႁဝ်းလႆႈလွင်ႈၼႆႉ ပီၼႃႈႁႂ်ႈႁဝ်းလႆႈလွင်ႈဢီသင် ပီၼႆႉႁႂ်ႈႁဝ်းလႆႈဢီသင်ၼႆ ပေႃးဝႃႈႁဝ်းၶႃႈမီးပၵ်းမီးပိူင်သေၵေႃႈ တမ်းဝၢင်းၸိူင်ႉၼႆၵွၼ်ႇ မၼ်းၸင်ႇၸၢင်ႈၵႂႃႇလႆႈတၢင်းၼႃႈၼႆၶႃႈဢေႃႈ။ ၶေႃႈထီႉသၢမ်ၶႃႈ မိူဝ်ႈဝႃႈႁဝ်းၶႃႈဝူၼ်ႉသွၼ်ႇတွၵ်ႇဝၢင်းဝႆႉယဝ်ႉၼၼ်ႉၼႆ လူဝ်ႇလႆႈလူင်းမိုဝ်းႁဵတ်း ဢၼ်ၼႆႉၵေႃႈ လမ်ႇလွင်ႈၼႃႇ။ မၢင်ၵေႃႉၼႆႉ ပၢႆးဝူၼ်ႉတႄႉလီၼႃႇ ဢၼ်ၼၼ်ႉၵေႃႈလူဝ်ႇႁဵတ်း ဢၼ်ၼႆႉၵေႃႈမေႃႁဵတ်း ဢလူဝ်ႇမေႃတႄႉမေႃဝႃႈ ၵူၺ်းၵႃႈဝႃႈ ဢမ်ႇလူင်းမိုဝ်းႁဵတ်းသေပွၵ်ႈၼႆၵေႃႈ ဢဝ်တူၵ်းလႃႈတူၵ်းလိုၼ်းပိူၼ်ႈၵႂႃႇ ႁဵတ်းၸိူင်ႉၼၼ်ၼႆၶႃႈ။ ၵွပ်ႈၼၼ်လႄႈ ၼင်ႇႁိုဝ်ၸၢတ်ႈပၢၼ်ႁဝ်းၶႃႈ တေၶိုၼ်ႈယႂ်ႇလႄႈ တေၵႂႃႇလႆႈတၢင်းၼႃႈၼၼ်ႉၼႆ ႁဝ်းၶႃႈလူဝ်ႇလႆႈၾူဝ်းၵတ်ႉပၵ်းၸႂ် ႁဵတ်းသင်ၵေႃႈႁဵတ်းတႄႉတႄႉၶႃႈ။ လိူၵ်ႈမႃးဢၼ်ၼိုင်ႈ ႁဝ်းတေႁဵတ်းဢီသင်ၼႆၼေႃႈ။ ပေႃးယဝ်ႉၵေႃႈ မီးပၵ်းမီးပိူင်ၶႃႈ မီးဝိၼႆးၼႆၶႃႈၼေႃႈ။ လူင်းမိုဝ်းႁဵတ်းၶႃႈ လွင်ႈဢွင်ႇမၢၼ်ၼႆႉ ဢမ်ႇပေႃးယူႇၵႆယဝ်ႉၼႆၶႃႈၼေႃႈ။ ပေႃးဝႃႈမီးသၢမ်ၶေႃႈၼႆၶႃႈၼႃႇ။ ၵမ်းၼႆႉ ႁဝ်းၶႃႈသမ်ႉမႃးထွမ်ႇတူၺ်းထႅင်ႈ တၢင်းႁူႉတၢင်းႁၼ် 19 တွၼ်ႈၼႆၶႃႈ။ ဢဝ်မႃးၸႂ်ႉတိုဝ်းၼႂ်းၽဝၸၢတ်ႈပၢၼ် ၼင်ႇႁိုဝ် ၵႂၢမ်းလၢတ်ႈလႄႈ တူဝ်ႁဝ်းၶႃႈၼႆႉ သမ်ႉပေႃးပဵၼ်ၵူၼ်းမီးၵႃႈမီးၶၼ်မႃးၼႆဢေႃႈ။ ၶေႃႈထီႉၼိုင်ႈၶႃႈ ၵူၼ်းတီႈဢၼ်ၼိမ်ၼၼ်ႉ ဢမ်ႇၸႂ်ႈလႄႈဝႃႈပဵၼ်ၵူၼ်းငိူဝ်ႈ ဢမ်ႇၼၼ်ၵေႃႈ ၵူၼ်းဢမ်ႇလႅတ်း ၵူၺ်းၵႃႈဝႃႈ ပဵၼ်ၵူၼ်းတီႈဢၼ်ႁူႉဝႃႈ ၵိုင်ႇလီလႆႈၸႂ်ႉဢဵၼ်ႁႅင်းမိူဝ်ႈလႂ်တွၼ်ႈလႂ်။ ၶေႃႈထီႉသွင်ၶႃႈ လွင်ႈၼိမ်ယဵၼ်ဢၼ်ဝႃႈၼၼ်ႉၼႆ မၼ်းပဵၼ်ႁူဝ်ႉႁႄႉၵင်ႈ ၶေႃႈၵႂၢမ်းလၢတ်ႈတီႈဢၼ်တေမႃးႁဵတ်းႁၢႆႉတူဝ်ၸဝ်ႈၵဝ်ႇၶိုၼ်း။ ၶေႃႈထီႉသၢမ် ၵူၼ်းလၵ်းလႅမ်ဢၼ်ဝႃႈၼၼ်ႉ ၶဝ်တေဢမ်ႇၼႄၾၢင်ႁၢင်ႈ ဢမ်ႇၼၼ်ၵေႃႈ ဢူတ်ႇၸႂႃးၼႄ ႁႂ်ႈပိူၼ်ႈပေႃးႁူႉၶိုတ်းတၼ်း လွင်ႈႁဵတ်းတၢင်းသၢင်ႈလႄႈ လွင်ႈၼႃႈၵၢၼ်ၶဝ်။ ၶေႃႈထီႉသီႇၶႃႈ ယိင်ႈလၢတ်ႈဢေႇၵေႃႈ ယိင်ႈႁဵတ်းႁႂ်ႈၵႂၢမ်းလၢတ်ႈၼၼ်ႉ မီးၵႃႈၶၼ်။ ၶေႃႈထီႉႁႃႈ လွင်ႈဢမ်ႇတွပ်ႇဢမ်ႇထဵင်ၼၼ်ႉၼႆ ပဵၼ်လွင်ႈဢွင်ႇမၢၼ်ၶၢဝ်းယၢဝ်း။ ၶေႃႈထီႉႁူၵ်းၶႃႈ လွင်ႈၼိမ်ယဵၼ်ၼၼ်ႉ ႁဵတ်းႁႂ်ႈၽူႈၶဵၼ်ၼႆႉ ဢမ်ႇၸၢင်ႈႁူႉလႆႈငဝ်းလၢႆးႁဝ်း။ ၶေႃႈထီႉၸဵတ်း ၵူၼ်းတီႈဢၼ်ၵုမ်းထိင်းၸႂ်တေႃးသတူဝ်ၸဝ်ႈၵဝ်ႇလႆႈၼႆႉ ပဵၼ်ၵူၼ်းတီႈဢၼ်မီးတၢင်းႁူႉလႄႈ မေႃၵုမ်းထိင်းငဝ်းလၢႆးလႆႈ။ ၶေႃႈထီႉပႅတ်ႇ လွင်ႈၼိမ်ယဵၼ်ဢၼ်ဝႃႈၼၼ်ႉ ဢမ်ႇၸႂ်ႈလႄႈဝႃႈယွမ်းၵၢၼ်ႉ ၵူၺ်းၵႃႈဝႃႈပဵၼ်ၵူၼ်းတီႈဢၼ်မေႃပႂ်ႉတူၺ်းငဝ်းလၢႆး။ ၶေႃႈထီႉၵဝ်ႈ ၵူၼ်းတီႈဢၼ်လူင်းမိုဝ်းႁဵတ်းတႄႉၼၼ်ႉၼႆ ၶဝ်တေဢမ်ႇပိုၼ်ၽၢဝ်ႇႁႂ်ႈၵူၼ်းတင်းၼမ်လႆႈႁူႉဝႆႉလူင်ႈၼႃႈၼေႃႈ။ ၶေႃႈထီႉၵဝ်ႈၼႆႉၼႆ မၢင်ၵေႃႉမၼ်းတေမီးဢမ်ႇၸႂ်ႈဢႃႈ ၶဝ်တေႁဵတ်းတေသၢင်ႈသင်ၼႆ ၶဝ်ၵေႃႈပိုၼ်ၽၢဝ်ႇ ပိုၼ်ၽၢဝ်ႇယဝ်ႉပိုၼ်ၽၢဝ်ႇထႅင်ႈ လၢတ်ႈဝႃႈသင်ဝႃႈႁဵတ်းၼႆ ၵူၺ်းၵႃႈဝႃႈဢမ်ႇႁၼ်လူင်းမိုဝ်းႁဵတ်းသေပွၵ်ႈႁဵတ်းၼႆၼေႃႈ။ ၵူၺ်းၵႃႈဝႃႈ မၢင်ၵေႃႉၼႆႉတႄႉ ဢမ်ႇတၵ်ႉသီႉတၵ်ႉသဵင်ႁၢင်ႈၼေႃႈ တေႁဵတ်းၵေႃႈႁဵတ်း တေၵႂႃႇၵေႃႈၵႂႃႇ ႁဵတ်းၸိူင်ႉၼႆဝႆးၼႃႇႁဵတ်းၼႆၼေႃႈ။ ဢေႃႈ ၶေႃႈထီႉ 10 ၼႆၶႃႈ ၽွၼ်းပၢင်ႈတီႈဢၼ်ႁႅင်းၼၼ်ႉၼႆ မၼ်းလုၵ်ႉမႃးတီႈလွင်ႈဢၼ်ႁၢင်ႈႁႅၼ်းတူဝ်ၼၼ်ႉယဝ်ႉ။ မၢင်ၵေႃႉၼႆႉ ၶဝ်တေႁဵတ်းတေသၢင်ႈ တေၵႂႃႇတေပႆတီႈလႂ်ၼႆ ၶဝ်ႁၢင်ႈႁႅၼ်းဝႆႉလီၼႃႇယဝ်ႉ။ ၵူၺ်းၵႃႈဝႃႈ ၶဝ်ဢမ်ႇလႆႈပိုၼ်ၽၢဝ်ႇ ႁႂ်ႈပိူၼ်ႈႁူႉလူင်ၼႃႇ ၵႃႈၼၼ်ႉၵူၺ်း။ ၶေႃႈထီႉ 11 ၶႃႈ ယႃႇပေသုမ်းဢဵၼ်ႁႅင်းၵႂႃႇၸွမ်းသဵင်သုၵ်ႉသုၵ်ႉသၵ်ႉသၵ်ႉ မိူၼ်ၸိူင်ႉၼင်ႇ ၶေႃႈသႄႉသႄႉၼႄးၼႄး ဝႃႈတႆးဝႃႈၼိူဝ် ဝႃႈသင်ဝႃႈ ႁဵတ်းၸိူင်ႉၼႆ ယႃႇပေပေႃးၵႂႃႇသႂ်ႇၸႂ်ႁႅင်းၼႃႇၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈတေႁဵတ်းတေသၢင်ႈသင် ၵူၼ်းတီႈဢၼ်မႃးပၼ်တၢင်းႁၼ်ထိုင်ၼႆႉ ဢၼ်ပၼ်ႁႅင်းၵေႃႈမီး ဢၼ်မႃးသႄႉသွမ်းၵေႃႈမီး ဢၼ်မႃးဝႃႈၵေႃႈမီး လႄႈႁဵတ်းၸိူင်ႉၼႆၵေႃႈတေမီး။ ပေႃးဝႃႈႁဝ်းၶႃႈၵုမ်ႇထွမ်ႇသဵင်ၸိူင်ႉၼႆၼႆၸိုင် ၵၢၼ်ႁဝ်းၼႆႉ ဢမ်ႇၸၢင်ႈၵႂႃႇလႆႈတၢင်းၼႃႈယဝ်ႉ။ ၶေႃႈထီႉ 12 ၶႃႈ လွင်ႈတႅပ်းတတ်းပုတ်းၶၢတ်ႇ ဢၼ်ၼႆႉၵေႃႈပဵၼ်လွင်ႈတီႈလီႁဵတ်းလီမီးၼၼ်ႉၼႃႇ။ မၢင်ၵေႃႉၼႆႉ တေၵႂႃႇတၢင်းသၢႆႉလူလူ တၢင်းၶႂႃလူလူ တၢင်းၼႃႈလူလူ တၢင်းလင်လူလူၼႆ ၵလၢတ်ႈၵူဝ်းလူးယူႇ ဢဝ်ၵႂႃႇဢဝ်မႃးၵေႃႈ ဢီႈသင်ၵေႃႈ ဢမ်ႇၸၢင်ႈႁဵတ်းဢဝ်ဢႃႈ ဢမ်ႇၸၢင်ႈၵႂႃႇတၢင်းလႂ်ဢဝ်ၼႆၶႃႈၼေႃႈ။ ႁဝ်းၶႃႈလူဝ်ႇလႆႈတႅပ်းတတ်းပုတ်းၶၢတ်ႇ ႁဝ်းတေၵႂႃႇတၢင်းသၢႆႉႁႃႉ တၢင်းၶႂႃ တၢင်းၼႃႈ တၢင်းလင်ႁႃႉ ၸိူင်ႉၼႆ။ ၶေႃႈထီႉ 13 ၶႃႈ ၵူၼ်းတီႈၼိမ်ယဵၼ်ၼႆႉ ပဵၼ်ၵူၼ်းတီႈဢၼ်ၵေႃႉယႂ်ႇယဝ်ႉၼႆၶႃႈဢေႃႈ။ ၵူၼ်းတီႈဢၼ်ၵုမ်းထိင်းတေႃးသႃႉတူဝ်ၸဝ်ႈၵဝ်ႇလႆႈ ဢမ်ႇၸႂ်ပိတ်းၸႂ်ပွတ်းၶႃႈ ဢမ်ႇသုၵ်ႉသုၵ်ႉသၵ်ႉသၵ်ႉ ဢမ်ႇတေႃးသႃႉမေႃးႁႃႉယႂ်ႇလူင်ၼႆ ပွင်ႇဝႃႈပဵၼ်ၵူၼ်းၵႄႇထူၼ်ႈယဝ်ႉ။ ၶေႃႈထီႉ 14 ၵူၼ်းႁဝ်းၶႃႈၼႆႉၶႃႈၼေႃႈ မၼ်းဢမ်ႇၸမ်ပဵၼ် မၼ်းဢမ်ႇတၢပ်ႈလူဝ်ႇလႆႈၵႂႃႇသပ်းၸႅင်ႈသပ်းလႅင်းၼႄပိူၼ်ႈဝႃႈ ႁဝ်းၼႆႉပဵၼ်ၵူၼ်းလီၸိူင်ႉၼႆၶႃႈ ႁဝ်းၼႆႉႁဵတ်းၵၢၼ်ၸိူင်ႉၼႆၶႃႈ ႁဝ်းၼႆႉလႅတ်းၸိူင်ႉၼႆၶႃႈ ႁဝ်းၼႆႉမီးလွင်ႈႁၢင်ႈႁႅၼ်းၸိူင်ႉၼႆၶႃႈၼႆ ဢၼ်တႄႉမၼ်းၼႆႉ ႁဝ်းယင်းဢမ်ႇတၢပ်ႈလူဝ်ႇလႆႈၵႂႃႇသပ်းၸႅင်ႈသပ်းလႅင်းဢီႈသင်ၼႂ်းတွၼ်ႈၼႆႉၼႆၶႃႈၼေႃႈ။ ၶေႃႈတွပ်ႇမၼ်းၼႆႉ မၼ်းဢွၵ်ႇမႃးတီႈၽွၼ်းပၢင်ၽွၼ်းငၢၼ်းဢၼ်ႁဝ်းႁဵတ်းၼၼ်ႉယဝ်ႉၼႆၶႃႈ။ ၶေႃႈထီႉ 15 ၶႃႈ လွင်ႈၼိမ်ယဵၼ်ၼႆႉ ႁဵတ်းႁႂ်ႈၶေႃႈၵႂၢမ်းလၢတ်ႈႁဝ်းၶႃႈၼၼ်ႉ မီးၵႃႈမီးၶၼ်ၼႆၼေႃႈ။ မၢင်ၵေႃႉၼႆႉ လၢတ်ႈၵႂၢမ်းမႃးၶေႃႈသွင်ၶေႃႈၵူၺ်းၵေႃႈ ဢလူဝ်း ပိူၼ်ႈၵေႃႈဝႆႉၵႃႈဝႆႉၶၼ်ၼႃႇ။ မၢင်ၵေႃႉၼႆႉ လၢတ်ႈပလႃးပလႃးပလႃး တင်းဝၼ်းတင်းဝၼ်း ပိူၼ်ႈၵေႃႈ ဢမ်ႇဝႆႉၵႃႈၶၼ်သင်ယဝ်ႉၼႆၶႃႈၼေႃႈ။ ဢေႃႈၶႃႈ ၶေႃႈထီႉ 16 ၼႆၶႃႈ လွင်ႈၼိမ်ယဵၼ်ၼႆႉ မၼ်းလီလိူဝ်သေ ႁဝ်းၶႃႈလၢတ်ႈလီလၢတ်ႈလူင်ၵႂႃႇၼႆၶႃႈ။ မၢင်ၵေႃႉၼႆႉ ပဵၼ်ၵူၼ်းတေႃးသႃႉယႂ်ႇၶႃႈၼေႃႈ လႄႇႁႃလႃႇဝႃႈ ႁင်းပိူၼ်ႈလူင်ၵႂႃႇ ႁဵတ်းၸိူင်ႉၼႆ ႁဵတ်းၼႆၵေႃႈမီးၼၼ်ႉၶႃႈၼႃႇ။ ၶေႃႈထီႉ 17 ၼႆၶႃႈ ၵူၼ်းတီႈဢၼ်လီၵူဝ်လိူဝ်သေပိူၼ်ႈသုတ်းၼႆႉၼႆ ပဵၼ်ၵူၼ်းတီႈဢၼ်ဢမ်ႇလႆႈလွၵ်ႇငိုတ်ႈ ပဵၼ်ၵူၼ်းၼိမ် ၼမ်ႉလိုၵ်ႉမေႃႈ ၼမ်ႉမေႃႈလိုၵ်ႉ ဢၼ်ဝႃႈၼၼ်ႉယဝ်ႉၶႃႈ။ ၶေႃႈထီႉ 18 ၶႃႈ လွင်ႈၼိမ်ယဵၼ်ၼႆႉ ပဵၼ်ပၢႆးဝူၼ်ႉ လွင်ႈမီးဝိၼႄး ဢၼ်ၸၼ်ႉသုင်ၶွင်ပၢႆးၸႂ်ၵူၼ်းယဝ်ႉၼႆဢေႃႈ။ ၶေႃႈထီႉ 19 ၶႃႈ မိူဝ်ႈထိုင်ၶိင်ႇၶၢဝ်းယၢမ်းယဝ်ႉ လွင်ႈလူင်းမိုဝ်းႁဵတ်းၼႆႉၶႃႈ လမ်ႇလွင်ႈလိူဝ်သေ ၶေႃႈၵႂၢမ်းလၢတ်ႈၸိူင်ႉၼႆဢေႃႈ။ ဢၼ်ၶႂ်ႈဝႃႈၼႆတႄႉၵေႃႈၼႆ မၢင်ပွၵ်ႈမၢင်လႂ်ၼႆ ႁဝ်းဢမ်ႇတၢပ်ႈလူဝ်ႇလၢတ်ႈ ႁဝ်းဢမ်ႇတၢပ်ႈလူဝ်ႇသပ်းလႅင်း ႁဝ်းဢမ်ႇတၢပ်ႈလူဝ်ႇပိုၼ်ၽၢဝ်ႇဝႆႉလူင်ၼႃႈၶႃႈ။ ႁဝ်းၶႃႈၵေႃႈ ၶတ်းၸႂ်ႁဵတ်းသၢင်ႈလူင်းၵႂႃႇတိၵ်းတိၵ်းၼႆ ၶေႃႈတွပ်ႇမၼ်းၼႆႉ တေလုၵ်ႉမႃးတီႈၽွၼ်းပၢင်ၵၢၼ်ငၢၼ်းႁဝ်းၵူၺ်းၼႆၼေႃႈ။ ပီႈၼွင်ႉၶႃႈ ၸွင်ႇၾၢင်ႉႁၼ်မႅၼ်ႈႁူဝ် မၢင်ၵေႃႉၼႆႉ မေႃလၢတ်ႈ မေႃလၢတ်ႈၶႃႈၼႃႇ။ မီးၸိူင်ႉၼၼ်ၸိူင်ႉၼႆ တေႁဵတ်းၸိူင်ႉၼႆ တေႁဵတ်းၸိူင်ႉၼႆ ဝႃႈဝၢင်းၽႅၼ်ၸိူင်ႉၼႆၸိူင်ႉၼႆ ဢူၺ်း ပိုၼ်ၽၢဝ်ႇပဵၼ်တႄႉပဵၼ်ဝႃႈ ၵူၺ်းၵႃႈ ဢမ်ႇႁၼ်ၼမ်ႉႁၼ်တူဝ်ႁေပွၵ်ႈ။ မၢင်ၵေႃႉသမ်ႉ ၶဝ်ၵေႃႈဢမ်ႇလႆႈလၢတ်ႈထၢင်ႇႁေမဵဝ်းၶႃႈၼႃႇ။ ၵူၺ်းၵႃႈဝႃႈ ၽွၼ်းပၢင်ႁၼ်ၼမ်ႉႁၼ်တူဝ်မၼ်းဢွၵ်ႇမႃးယူႇၵူႈဝၼ်းၼႆ ႁဵတ်းၸိူင်ႉၼႆၵေႃႈတေမီးၼေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈၽဵတ်ႉၶမ်းၶူမ်းၶျီးဝိတ်ႉ ဢွၵ်ႇဝႆႉၶႃႈဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ ပၼ်တၢင်းႁၼ်ထိုင်မႃးလႆႈၶႃႈၼႃႇ။ ယွၼ်းႁႂ်ႈၵူႈၵေႃႉယူႇလီၵိၼ်ဝၢၼ်လႄႈ ၶိုၼ်ႈယႂ်ႇၵၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။